မီးၽူႈယိင်းသွင်ၵေႃႉ ႁဵတ်းပွႆးၵိၼ်ၶႅၵ်ႇၵူပ်ႉၵူႈဝၼ်းလဵဝ်ၵၼ်။ မိူဝ်ႈၽွင်းတေဢဝ်ၸဝ်ႈသၢဝ်ၵႂႃႇႁိူၼ်းၸဝ်ႈမၢဝ်ႇ ယူႇယူႇၵေႃႈမီးၽူၼ်ႁႃႇယႂ်ႇလူင်းမႃး။ ဝၢႆးၼၼ်ႉ ၶဝ်ၼႆႉၵေႃႈ ၸင်ႇလႆႈၵိုတ်းသေ ၵႂႃႇသွၼ်ႈၽူၼ်ဝႆႉ။ ၸဝ်ႈသၢဝ်သွင်ၵေႃႉၼႆႉ ၵေႃႉၼိုင်ႈသမ်ႉပဵၼ်လုၵ်ႈၵူၼ်းၽၢၼ် ၵေႃႉၼိုင်ႈသမ်ႉပဵၼ်လုၵ်ႈၵူၼ်းမီး။ ၶဝ်သွင်ၵေႃႉၼႆႉၵေႃႈ ၸင်ႇလႆႈမႃးသွၼ်ႈၽူၼ်တီႈလဵဝ်ၵၼ်။ ၵေႃႉပဵၼ်လုၵ်ႈၵူၼ်းၽၢၼ်ၼၼ်ႉ ၵုမ်ႇႁႆႈယူႇတိၵ်းတိၵ်း ႁႆႈသမ်ႉပေႃးဢမ်ႇတဵတ်ႇလႆႈ။ ၵေႃႉပဵၼ်လုၵ်ႈၵူၼ်းမီးၼၼ်ႉ ၸင်ႇထၢမ်မၼ်းဝႃႈ ပဵၼ်သင်သူသမ်ႉႁႆႈလႃႇ၊ မိူဝ်ႈၼႆႉပဵၼ်ဝၼ်းလူဝ်ႇမီးတၢင်းသိူဝ်းၸႂ် ဢမ်ႇၸႂ်ႈႁႃႉ။ ၵေႃႉပဵၼ်လုၵ်ႈၵူၼ်းၽၢၼ်ၼၼ်ႉ ၸင်ႇလၢတ်ႈဝႃႈ တီႈႁိူၼ်းႁဝ်းဢမ်ႇမီးသင်၊ မိူဝ်ႈၼႆႉသမ်ႉတေလႆႈၵူပ်ႉၵူႈၸွမ်းၵူၼ်းၽၢၼ်ထႅင်ႈ၊ မိူဝ်းၼႃႈၶႅၼ်းတေၽၢၼ် ၶဝ်ႈၵူၺ်းၵေႃႈတေဢမ်ႇလႆႈၵိၼ်ဢိမ်ႇယဝ်ႉ။ ၶၢဝ်းတၢင်းမိူဝ်းၼႃႈ ႁဝ်းဢမ်ႇႁၼ်တၢင်းမုင်ႈမွင်းသင်။ လုၵ်ႈယိင်းၵူၼ်းမီးၼၼ်ႉ လႆႈငိၼ်းယဝ်ႉ ငိၼ်းဢီးလူမၼ်းၼႃႇ၊ ၸင်ႇလႆႈဢဝ်ၸွၵ်းၶမ်းသွင်ၸွၵ်းၼၼ်ႉဢွၵ်ႇမႃး။ တႃႇၸွၵ်းၼိုင်ႈ ၸင်ႇလႆႈပၼ်ၵေႃႉပဵၼ်လုၵ်ႈယိင်းၵူၼ်းၽၢၼ်ၼၼ်ႉ။ ၸွၵ်းၶမ်းၼႆႉၵေႃႈ ပဵၼ်ပေႃႈမႄႈမၼ်းၼၢင်း ပၼ်မႃးၸွမ်းမၼ်း။ ယွၼ်ႉပိူဝ်ႈဝႃႈ လုၵ်ႈယိင်းၵူၼ်းမီးၼႆႉ ၶဝ်မီးငိုၼ်းၼႃႇ။ ၼႂ်းၸွၵ်းၼႆႉ သႂ်ႇဝႆႉၶမ်းတႅင်ႈပဵၼ် 20 တႅင်ႈ။ ယႃႇပေဝႃႈပဵၼ်ၶမ်းမိူဝ်ႈၼၼ်ႉလႃႈ၊ တေႃႈဝႃႈပဵၼ်ၶမ်းမိူဝ်ႈလဵဝ်ၵေႃႈ လႆႈဝႃႈမၼ်းၼမ်တႄႉတႄႉ။ ဝၢႆးလုၵ်ႈယိင်းၵူၼ်းမီးၼၼ်ႉ ပၼ်မၼ်းယဝ်ႉ ၸင်ႇၶိုၼ်းလၢတ်ႈဝႃႈ ႁဝ်းၼႆႉၵေႃႈ ဢမ်ႇမီးသင်တႃႇတေပၼ်သူ၊ သူဢဝ်ၼႆႉၵႂႃႇတႄႇတင်ႈၸၢတ်ႈပၢၼ်လႄႈ မိူဝ်းၼႃႈတေဢမ်ႇလႆႈၵူဝ်ဝႃႈ ဢမ်ႇလႆႈၵိၼ်ၶဝ်ႈဢိမ်ႇယဝ်ႉ။ ၵေႃႉပဵၼ်လုၵ်ႈယိင်းၵူၼ်းၽၢၼ်ၼၼ်ႉၵေႃႈ ယိၼ်းၸူမ်းတႄႉတႄႉ။ တိုၵ်ႉဢၢင်ႈထၢမ်ၸိုဝ်ႈမၼ်းၼၢင်းၶိုၼ်းယူႇ၊ မိူဝ်းၼႃႈတေလႆႈတွပ်ႇတႅၼ်းၵုင်ႇမုၼ်ၶိုၼ်းငၢႆႈ။ မိူဝ်ႈၽွင်းၼၼ်ႉ ၽူၼ်ၼႆႉၵေႃႈႁိူတ်ႇယဝ်ႉ။ ၵူၼ်းဢၼ်မႃးၸွမ်းၸိူဝ်းၼၼ်ႉၵေႃႈ ၵူဝ်ၶၢဝ်းယၢမ်းမၼ်းႁိုင်ၵႂႃႇလႄႈ ၸင်ႇလႆႈၼႅတ်ႈဢွၼ်ၵၼ်ဢွၵ်ႇၶၢဝ်းတၢင်း။ ၵေႃႉၼိုင်ႈသမ်ႉၵႂႃႇတၢင်းႁွင်ႇ ၵေႃႉၼိုင်ႈသမ်ႉၵႂႃႇတၢင်းၸၢၼ်း။ ၶဝ်သွင်ၵေႃႉၵေႃႈ ဢမ်ႇၸၢင်ႈလၢတ်ႈတေႃႇၵၼ်ထႅင်ႈ။ ဝၢႆးတႄႇၼႃႈႁိူၼ်းၶႅမ်ႉလႅပ်ႈယဝ်ႉ လုၵ်ႈယိင်းၵူၼ်းၽၢၼ်ၼၼ်ႉ ၸင်ႇလႆႈဢဝ်ၶမ်းတီႈၼႂ်းၸွၵ်းၼၼ်ႉသေ မႃးႁဵတ်းဢလၢင်းၵႃႉၶၢႆ။ ယွၼ်ႉပိူဝ်ႈဝႃႈ ၶဝ်ပွင်ႇၸႂ်ၸၢတ်ႈပၢၼ်ၵူၼ်းၽၢၼ်လီ၊ ၶဝ်သွင်ၵေႃႉၵေႃႈ ၽိမ်းၵိၼ်ၽိမ်းၸၢႆႇ၊ ၼႃႈၵၢၼ်ၵေႃႈ ၼိုင်ႈႁဵတ်းၼိုင်ႈယႂ်ႇ။ ဢမ်ႇႁိုင်ၵႃႈႁိုဝ်ၵေႃႈ ပဵၼ်ၽူႈမၢၵ်ႈၵူၼ်းမီးယဝ်ႉ။ မီးၵူၼ်းၼပ်ႉယမ်တင်းၼမ်။ ၶဝ်ၼႆႉၵေႃႈ လႆႈသိုဝ်ႉႁိူၼ်း သိုဝ်ႉတီႈလိၼ်တင်းၼမ်။ ဢၼ်လီဢၢမ်းတႄႉ ၶဝ်သိုဝ်ႉသင်ၵေႃႈ သိုဝ်ႉသွင်ပုၼ်ႈ။ ဢၼ်ၵႃႉၶၢႆသေလႆႈမႃး ၼမ်ႉယၢတ်ႈမၼ်းၵေႃႈ ၽႄဝႆႉသွင်ပုၼ်ႈ။ ၸၢတ်ႈပၢၼ်ၶဝ်သွင်ၵေႃႉၵေႃႈ လႆႈပျေႃႇလႆႈမူၼ်ႈ။ ၵူၺ်းၵႃႈဝႃႈ လီသေလၢႆ ဢဝ်ၵၼ်မႃးပေႃးတၢင်းႁိုင် ၶဝ်သမ်ႉဢမ်ႇပႆႇမီးလုၵ်ႈ။ ထၢင်ႇတႄႉ တေပဵၼ်ယွၼ်ႉပိူဝ်ႈ မိူဝ်ႈတႄႇၸႃႉႁဵတ်းၼႃႈၵၢၼ် ႁိူဝ်ႉဢူၼ်ႈၼူၼ်းၼႃႇ ဢမ်ႇပေႃးလႆႈလိုဝ်ႈႁိူဝ်ႉလီလီ။ ဝၢႆးၶဝ်မၢၵ်ႈမီးမႃးယဝ်ႉ ၶဝ်ၼႆႉၵေႃႈ ၸင်ႇလႆႈလိုဝ်ႈႁိူဝ်ႉၼမ်ၼမ်သေ ဝၢႆးၼၼ်ႉ ၶဝ်သွင်ၵေႃႉ ၸင်ႇလႆႈမီးမႃး လုၵ်ႈဢွၼ်ႇၸၢႆးၵေႃႉၼိုင်ႈ။ ဝၢႆးမီးလုၵ်ႈၶဝ်မႃးယဝ်ႉ ၵူၼ်းတီႈႁိူၼ်းၶဝ်ၵေႃႈ ႁၵ်ႉလုၵ်ႈဢွၼ်ႇၵေႃႉၼႆႉတႄႉတႄႉ။ ပၢႆၸၢင်ႈမႄႈၼူမ်းမႃးတူၺ်းထိုင်ထႅင်ႈၵွၼ်ႇ။ ဝၢႆးမႄႈၼူမ်းမႃးယဝ်ႉ ၵူၼ်းၸႂ်ႉတီႈႁိူၼ်းၼၼ်ႉ ၸင်ႇလၢတ်ႈမႄႈၼူမ်းဝႃႈ သူတူၺ်းထိုင်ၶုၼ်ၸၢႆးဢွၼ်ႇၵေႃႈ လဵၼ်ႈတၢင်းၼွၵ်ႈလႆႈယူႇ၊ ၵူၺ်းၵႃႈဝႃႈ ယႃႇပေၶိုၼ်ႈၵႂႃႇတီႈၸၼ်ႉသၢမ်ၼၼ်ႉလႃးလႃး။ တီႈၸၼ်ႉသၢမ်ၼၼ်ႉ ပဵၼ်တီႈမႄႈလဵင်ႉႁဝ်း ၶိုၼ်ႈၵႂႃႇၼပ်ႉယမ်ၵူႈဝၼ်း၊ ၵူၼ်းတၢင်ႇၵေႃႉဢမ်ႇလႆႈၵႂႃႇ။ မႄႈၼူမ်းၸင်ႇထၢမ်ဝႃႈ ယွၼ်ႉပိူဝ်ႈသင်လႃႇ။ ၶႃႈၸႂ်ႉၸိူဝ်းၼၼ်ႉ ၸင်ႇၶိုၼ်းလၢတ်ႈဝႃႈ ႁဝ်းမႃး 10 ပီယဝ်ႉ ႁဝ်းၼႆႉၵေႃႈဢမ်ႇႁူႉ၊ သူႁဵတ်းၸွမ်းပၵ်းပိူင်ၵေႃႈလႆႈယဝ်ႉ။ မႄႈၼူမ်းၵေႃႈ ဢမ်ႇႁတ်းထၢမ်ၼမ် ယွၼ်ႉပိူဝ်ႈဝႃႈ ပဵၼ်ၵူၼ်းၽၢႆႇတႂ်ႈၵူၺ်း။ ပေႃးမၼ်းလဵင်ႉလုၵ်ႈဢွၼ်ႇယဝ်ႉ မၼ်းၼႆႉၵေႃႈ ၵႆႉဢဝ်လုၵ်ႈဢွၼ်ႇၵႂႃႇလဵၼ်ႈတၢင်းၼႃႈႁိူၼ်း။ ၵူၺ်းၵႃႈ လုၵ်ႈဢွၼ်ႇၵေႃႉၼႆႉ မၼ်းႁၢႆႉၼႃႇ။ မီးယူႇဝၼ်းၼိုင်ႈ မႄႈၼူမ်းဢမ်ႇတမ်းတူၺ်းမၼ်း၊ လုၵ်ႈဢွၼ်ႇၵေႃႉၼႆႉၵေႃႈ ၸင်ႇလႆႈလႅၼ်ႈၶိုၼ်ႈၵႂႃႇတီႈၸၼ်ႉသၢမ်။ မႄႈၼူမ်းၵူဝ်လုၵ်ႈဢွၼ်ႇတူၵ်းမႃးလႄႈ ၸင်ႇလႆႈလမ်းၶိုၼ်ႈၸွမ်းၵႂႃႇ။ ဝၢႆးၶိုၼ်ႈၵႂႃႇၸၼ်ႉသၢမ်ယဝ်ႉ လုၵ်ႈဢွၼ်ႇတေႃႇမီပႅပ်ႉမၼ်း။ မႄႈၼူမ်းၵေႃႈ ၸွမ်းႁႃမၼ်းယူႇ။ ၵမ်းၼၼ်ႉ လုၵ်ႈဢွၼ်ႇသမ်ႉ ပေႃးၶိုၼ်းလႅၼ်ႈလူင်းမႃးယဝ်ႉ။ မႄႈၼူမ်းၵေႃႈ ဢၢၵ်ႈတေလူင်းမႃးၼင်ႇၵဝ်ႇယဝ်ႉ။ ၽိူဝ်ႇမၼ်းၶိုၼ်းဝၢႆႇတူၺ်း လႆႈႁၼ်တီႈၶွင်ႉၸၼ်ႉသၢမ်ၼၼ်ႉ မီးဝႆႉၸွၵ်းသီလႅင်ဢၼ်ၼိုင်ႈ။ မၼ်းဝူၼ်ႉဝႃႈ လႅပ်ႈမိုတ်ႈၼႃႈမိုတ်ႈတႃဝႆႉ ၸင်ႇလႆႈၵႂႃႇတူၺ်း။ ဝၢႆးတူၺ်းယဝ်ႉ မၼ်းၸင်ႇလႆႈႁႆႈသေလူင်းမႃး။ ၵူၼ်းတၢင်ႇၵေႃႉၵေႃႈ လႆႈႁၼ်မႄႈၼူမ်းၶိုၼ်ႈၵႂႃႇတီႈၼိူဝ်။ ထိုင်မိူဝ်ႈလူင်းမႃးယဝ်ႉ သမ်ႉႁႆႈဝႃႈႁႆႈ။ ၽိူဝ်ႇထိုင်မႄႈလဵင်ႉၶဝ်ပွၵ်ႈမႃး ၶဝ်ၵေႃႈၸင်ႇလႆႈလၢတ်ႈၼႄမႄႈလဵင်ႉၶဝ်။ ဝၢႆးမႄႈလဵင်ႉၶဝ်လႆႈငိၼ်းယဝ်ႉ ၸႂ်မႄႈလဵင်ႉၶဝ်ၵေႃႈဢမ်ႇလီ။ မၼ်းၼႆႉၵေႃႈ ၸင်ႇလႆႈၵႂႃႇႁႃမႄႈၼူမ်း။ ဢၼ်မႄႈလဵင်ႉၶဝ်မႃးယဝ်ႉ မႄႈၼူမ်းၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်းမၼ်း။ ၵွၼ်ႇၶိုၼ်ႈၵႂႃႇတီႈၼိူဝ် ၶႃႈၵူဝ်မၼ်းတူၵ်းမႃး၊ ၶႃႈလမ်းၺွပ်းဢမ်ႇတၼ်းၶိုၼ်းလႄႈ ၸင်ႇလႆႈၶိုၼ်ႈၵႂႃႇၸွမ်း။ ၶႃႈႁဵတ်းၽိတ်းၵႂႃႇယဝ်ႉ မႄႈလဵင်ႉ ပၼ်တၢမ်ႇၶႃႈလႆႈယူႇ။ မႄႈလဵင်ႉၶဝ်ၸင်ႇထၢမ်မႄႈၼူမ်းၶိုၼ်းဝႃႈ ပဵၼ်သင်မႂ်းသမ်ႉႁႆႈလႃႇ။ မိူဝ်ႈၽွင်းၼၼ်ႉ မႄႈၼူမ်းၼႆႉၵေႃႈ ၸင်ႇလႆႈႁႆႈဢွၵ်ႇမႃးထႅင်ႈၵမ်းၼိုင်ႈ။ မၼ်းၸင်ႇလၢတ်ႈဝႃႈ ၸွၵ်းသီလႅင်ဢၼ်ဝႆႉတီႈၸၼ်ႉသၢမ်ၼၼ်ႉ မိူၼ်ၸွၵ်းမိူဝ်ႈႁဝ်းၵူပ်ႉၵူႈၼၼ်ႉလီလီ။ ဝူၼ်ႉထိုင်ၸွၵ်းသီလႅင်ၼၼ်ႉယဝ်ႉ ၸၢတ်ႈပၢၼ်ႁဝ်းမိူဝ်ႈလဵဝ် ဢမ်ႇမီးသင်။ ၶႃႈၼႆႉၵေႃႈၶႂ်ႈႁႆႈ။ လႆႈငိၼ်းမႄႈၼူမ်းလၢတ်ႈမႃးၸိူင်ႉၼၼ်ယဝ်ႉ မၼ်းၵေႃႈပဵၼ်ဢၼ်တူၵ်းၸႂ်တႄႉတႄႉ။ မၼ်းၸင်ႇၶိုၼ်းထၢမ်ဝႃႈ သူၵူပ်ႉၵူႈမိူဝ်ႈလႂ်လႃႇ၊ မိူဝ်ႈဝၼ်းၼၼ်ႉ ၽူၼ်ႁႃႇယႂ်ႇၸွင်ႇၸႂ်ႈ။ မႄႈၼူမ်းၵေႃႈၸင်ႇလၢတ်ႈၼႄလွင်ႈတၢင်းမၼ်း။ ဝၢႆးမႄႈလဵင်ႉၶဝ်ထွမ်ႇယဝ်ႉ ဢမ်ႇလၢတ်ႈသင်ၶိုၼ်းထႅင်ႈ။ မၼ်းၸင်ႇလၢတ်ႈမႄႈၼူမ်းဝႃႈ သူၵႂႃႇပွၵ်ႈမိူဝ်းႁွင်ႉၽူဝ်သူမႃးတီႈၼႆႈလႄႈ။ မႄႈၼူမ်းၸင်ႇဝူၼ်ႉဝႃႈ မႄႈလဵင်ႉၶဝ်ႁႂ်ႈႁွင်ႉၽူဝ်မၼ်းၵႂႃႇတီႈႁိူၼ်း တေပၼ်တၢမ်ႇၶႃတင်းသွင်ၵေႃႉႁိုဝ်။ မၼ်းၼႆႉၵေႃႈလႆႈတိူဝ်ႉၸႂ်တႄႉတႄႉ။ ပူၼ်ႉၵႂႃႇ 2 ဝၼ်း မၼ်းၼႆႉၵေႃႈၸင်ႇလႆႈႁွင်ႉၽူဝ်မၼ်းမႃး။ ဝၢႆးၶဝ်ၶဝ်ႈမႃးတီႈၼႂ်းႁိူၼ်းယဝ်ႉ ၶႃသွင်ၵေႃႉၽူဝ်မေးၵေႃႈ လႆႈႁၼ်တီႈၼႂ်းႁိူၼ်းၼၼ်ႉ ႁဵတ်းပွႆးႁဵတ်းလၢမ်းယူႇ။ ထၢင်ႇတႄႉတေပဵၼ်ဝၼ်းလွင်ႈယႂ်ႇ။ ၼႂ်းၸႂ်မႄႈၼူမ်းၼၼ်ႉ ၸင်ႇဝူၼ်ႉဝႃႈ ၶႅၼ်းဢိတ်းၼိုင်ႈ မႃးၺႃးဝၼ်းပွႆး ႁဝ်းတေဢမ်ႇပေႃးလႆႈၺႃးတၢမ်ႇႁႅင်း။ မိူဝ်ႈၽွင်းၶႃၽူဝ်မေးတိုၵ်ႉမိုင်ယူႇၼၼ်ႉ ယူႇယူႇၵေႃႈမီးၵူၼ်းသီႇၵေႃႉ မႃးႁႂ်ႈၶႃၶိုၼ်ႈၵႂႃႇတီႈၼိူဝ်ၶဵင်ႇ။ တီႈၼိူဝ်ၶဵင်ႇၼၼ်ႉ မီးတၢင်ႇသွင်ဢၼ်။ ၵူၼ်းၸႂ်ႉၸိူဝ်းၼၼ်ႉ ၸင်ႇႁႂ်ႈၶၢင်ႇၶႃၼင်ႈၵေႃႉတၢင်ႇ။ မိူဝ်ႈၽွင်းၼၼ်ႉ ၼႂ်းၸႂ်သင်ၶႃသွင်ၵေႃႉၽူဝ်မေးၵေႃႈ သမ်ႉပေႃးၵွင်ႈၵႂႃႇသဵင်ႈမူတ်း ဢမ်ႇႁူႉဝႃႈတေႁဵတ်းၸိူင်ႉႁိုဝ်။ ဝၢႆးၶႃသွင်ၵေႃႉၼင်ႈယဝ်ႉ ဢၼ်ပဵၼ်ပေႃႈလဵင်ႉမႄႈလဵင်ႉၶဝ်ၵေႃႈ ၸင်ႇၶိုၼ်ႈမႃးၶုပ်ႉၶဝ်ႇၽၢႆႇၼႃႈသွင်ၶႃသွင်ၵေႃႉၽူဝ်မေး။ မႄႈလဵင်ႉၶဝ်ၸင်ႇလၢတ်ႈဝႃႈ ယိၼ်းၸူမ်းဢၼ်မႄႈၼူမ်းပၼ်ၸွၵ်းၶမ်းၶႃမႃး။ ပေႃးဝႃႈဢမ်ႇမီးမႄႈၼူမ်း တေဢမ်ႇမီးၶႃဝၼ်းမိူဝ်ႈၼႆႉ။ ၸွၵ်းသီလႅင်တီႈၸၼ်ႉသၢမ်ၼၼ်ႉ ပဵၼ်ဢၼ်မႄႈၼူမ်းပၼ်ႁဝ်းၼၼ်ႉယဝ်ႉ။ ႁဝ်းတိုၵ်ႉၵဵပ်းသိမ်းဝႆႉယူႇ။ ႁဝ်းၶိုၼ်ႈၵႂႃႇၼပ်ႉယမ်ၵူႈဝၼ်း ယွၼ်းသူးဝႃႈ ႁႂ်ႈလႆႈထူပ်းၶိုၼ်းၽူႈမီးၵုင်ႇမုၼ် ႁႂ်ႈလႆႈတွပ်ႇတႅၼ်းၵုင်ႇမုၼ်။ မိူဝ်ႈၽွင်းၼၼ်ႉ မႄႈၼူမ်းၼႆၵေႃႈ ၼမ်ႉတႃတူၵ်းဢမ်ႇထၢတ်ႇ။ မိူဝ်ႈၽွင်းမၼ်းလႆႈႁၼ်ၸွၵ်းထူင်ၼၼ်ႉယဝ်ႉ မၼ်းၼႆၵေႃႈ ၸင်ႇလႆႈဝူၼ်ႉၶိုၼ်း ၸၢတ်ႈပၢၼ်ဢၼ်ပဵၼ်ပူၼ်ႉမႃး။ ဝၢႆးမၼ်းတႄႇၼႃႈႁိူၼ်းယဝ်ႉ တီႈႁိူၼ်းၶဝ် ၸူၼ်ၶဝ်ႈသေ ဢဝ်ငိုၼ်းဢဝ်ၶမ်းၶဝ်ၵႂႃႇတင်းသဵင်ႈ။ ပေႃႈမႄႈၶဝ်ၼႆၵေႃႈ လႆႈသဵင်ႈသၢၵ်ႈၸွမ်း။ ၸၢတ်ႈပၢၼ်မၢၵ်ႈမီးသင်ၶႃၵေႃႈ လႆႈယဵၼ်းပဵၼ်ၵူၼ်းၽၢၼ်ၵႂႃႇၵမ်းလဵဝ်။ မၼ်းဢမ်ႇဝူၼ်ႉမႅၼ်ႈဝႃႈ မႄႈလဵင်ႉဢၼ်ၸုၵ်းယူႇၽၢႆႇၼႃႈမၼ်းၼႆႉ ပဵၼ်ၽူႈယိင်းၵေႃႉဢၼ်မၼ်းပၼ်ၸွၵ်းၶမ်းၼၼ်ႉ။ ယွၼ်ႉပိူဝ်ႈဝႃႈ မိူဝ်ႈၽွင်းၼၼ်ႉ ႁူဝ်ၶဝ်ၼႆၵေႃႈ လႆႈႁူမ်ႇဝႆႉလႄႈ ဢမ်ႇလႆႈႁၼ်ၼႃႈၵၼ်လီလီ ၸင်ႇဢမ်ႇလႆႈတွင်းၼႃႈၵၼ်ဝႆႉ။ ၵေႃႉပဵၼ်မႄႈလဵင်ႉပေႃႈလဵင်ႉမၼ်း ၸင်ႇလၢတ်ႈဝႃႈ လၢႆပီပူၼ်ႉမႃးၼႆႉ ႁဝ်းသိုဝ်ႉသင်ၼႆၵေႃႈ သိုဝ်ႉဝႆႉသွင်ပုၼ်ႈ ယွၼ်ႉပိူဝ်ႈဝႃႈ ဝၼ်းၼိုင်ႈမႃး ႁႂ်ႈလႆႈတွပ်ႇတႅၼ်းၽူႈမီးၵုင်ႇမုၼ်။ ၵမ်းလိုၼ်း ၶဝ်ဢဝ်လိၵ်ႈႁူမ်ႈမၢႆ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၢပ်ႈပၼ်တီႈမႄႈၼူမ်း။ ဝၢႆးၼၼ်ႉ ၶဝ်သွင်ႁိူၼ်းၼႆၵေႃႈ ၸင်ႇလႆႈယူႇတီႈလဵဝ်ၵၼ် ႁဵတ်းလွင်ႈၵႃႉၶၢႆၸွမ်းၵၼ်။ လုၵ်ႈယိင်းမႄႈၼူမ်းၼၼ်ႉ ၸင်ႇလႆႈၵူပ်ႉၵူႈၸွမ်းလုၵ်ႈၸၢႆးမႄႈလဵင်ႉမၼ်းၶိုၼ်း။ မိူဝ်ႈၼၼ်ႉ မႄႈၼူမ်းမီးၼမ်ႉၸႂ်လီ ယွမ်းၸွႆႈထႅမ်လုၵ်ႈယိင်းၵူၼ်းၽၢၼ်။ လုၵ်ႈယိင်းၵူၼ်းၽၢၼ်ၼၼ်ႉၵေႃႈ ဝၢႆးသေမၢၵ်ႈမီးမႃးယဝ်ႉ ဢမ်ႇလိုမ်းၵုင်ႇမုၼ် လႆႈတွပ်ႇတႅၼ်းၵုင်ႇမုၼ်ၶိုၼ်း။ ဢပုမ်ႇႁဝ်းသုတ်းၵႂႃႇယဝ်ႉၶႃႈ။ ၽူႈၵေႃႉဢၼ်လႆႈၸႂ်ထွမ်ႇ ၸွႆႈတဵၵ်းလၢႆႉတဵၵ်းသျႄးပၼ်ၶႃႈ။ ၶႃႈတေဢဝ်လွင်ႈမႂ်ႇမႂ်ႇမႃးၽၢၵ်ႇပၼ်ၵူႈၵေႃႉယူႇ။ ႁႂ်ႈၵူႈၵေႃႉတူဝ်ၸႂ်သွင်ပႃး ၵတ်းယဵၼ်သေၵမ်း။